ၶၢဝ်ႇ ၸုမ်းသိုၵ်းမၢၼ်ႈ သိမ်းလႆႈယႃႈၶွင်ၸုမ်းသိုၵ်းဝႃႉလႄႈ သိုၵ်းဝႃႉပၼ်တၢမ်ႇတၢႆပလိၵ်ႈ။ မိူဝ်ႈဝၼ်းထီႉ 24 လိူၼ်မၢတ်ႉၶျ် ပီ 2025 ၸုမ်းသိုၵ်းဝႃႉ UWSA ပၼ်တၢမ်ႇတၢႆၵူၼ်းၵေႃႉၼိုင်ႈ တီႈမိူင်းမေႃႇ ၼႂ်းၼႃႈလိၼ်ဝႃႉလႄႈ မီးၼႂ်းမိူင်းတႆးပွတ်းႁွင်ႇၼႆယဝ်ႉ။ ၽၢႆႇပိုၼ်ၽၢဝ်ႇသိုၵ်းဝႃႉ WSTV ပိုၼ်ၽၢဝ်ႇၵႂႃႇဝႃႈ ၽၢႆႇလုမ်းတႅပ်းတတ်းတြႃး ၸုမ်းသိုၵ်းဝႃႉ UWSA လႆႈပၼ်တၢမ်ႇတၢႆ ၵူၼ်းၸၢႆးၵေႃႉၼိုင်ႈ ၸိုဝ်ႈ ၶဵင်ႇသၢႆတွင်း ဢႃႇယု 24 ပီ ဢၼ်မီးပုၼ်ႈၽွၼ်းပဵၼ်ဝႆႉယႄးၼႆယဝ်ႉ။ လွင်ႈတၢင်းဢၼ်လႆႈပၼ်တၢမ်ႇတၢႆမၼ်းၼႆႉ ယွၼ်ႉမၼ်းၸၢႆးယွင်ႇယႃႈသေ လႆႈထဵင်ၵႂၢမ်းၼမ်ၵၼ်တင်းတႆးၵေႃႉမၼ်းလႄႈ လႆႈဢဝ်ၶွၼ်ႉလဵၵ်းႁႅမ်တႆးၵေႃႉမၼ်း ထိုင်တီႈပေႃးတၢႆၵႂႃႇ။ မိူဝ်ႈပူၼ်ႉမႃးၸိူဝ်းၼၼ်ႉ ၵူၼ်းႁၢႆႉၸိူဝ်းႁႅမ်တၢႆၵူၼ်းမိူင်း ၸူၼ်ပိူၼ်ႈသေ ၶႃႈႁႅမ်တၢႆပႅတ်ႈၸိူဝ်းၼၼ်ႉၵေႃႈ တၢင်းၽၢႆႇၸုမ်းသိုၵ်းဝႃႉ လမ်းၺွပ်းသေယဝ်ႉ ပၼ်တၢမ်ႇတၢႆပႅတ်ႈၵေႃႈ မီးမႃးမိူၼ်ၵၼ်။ လွင်ႈတၢင်းဢၼ်သိုၵ်းမၢၼ်ႈၺွပ်းလႆႈယႃႈသိုၵ်းဝႃႉၼၼ်ႉသမ်ႉ ယႃႈမဝ်းၵမ် သႅၼ်းယႃႈဢၢႆႉ ၼမ်ႉၼၵ်းမီး 1.2 တၢၼ်ႇ ဢၼ်လုၵ်ႉတီႈဝဵင်းပၢင်သၢင်း ၼႂ်းၼႃႈလိၼ်ၵုမ်းၵမ်ဝႃႉ UWSA တေႃႉသူင်ႇၵႂႃႇၶၢႆတီႈၼႂ်းတိူင်းလူင်တႃႈၵုင်ႈၼၼ်ႉ ထုၵ်ႇၺႃးၸုမ်းသိုၵ်းမၢၼ်ႈ ႁူႉၶၢဝ်ႇၶိုတ်းတၼ်းသေ ၵႂႃႇဝႅတ်ႉလွမ်ႉလႆႈ ယႃႈတင်းၼမ်လႄႈ သိမ်းလႆႈပႃးၵႃး ၵႃႈၶၼ်ယႂ်ႇသၢမ်လမ်း ပႃးၵႃးမႅၼ်ႇသီႇတီႇ ဢမ်ႇၼၼ် လူတ်ႉပဵၼ်းၼၼ်ႉၼႆၶႃႈဢေႃႈ။ လွင်ႈၼႆႉသမ်ႉ လႆႈပဵၼ်ၵႂႃႇ မိူဝ်ႈဝၼ်းထီႉ 18 လိူၼ်မၢတ်ႉၶျ် ပီ 2025 ၸုမ်းသိုၵ်းမၢၼ်ႈ ဢဝ်လွင်ႈၺွပ်းလႆႈယႃႈၼႆႉသေ ဢဝ်ပိုၼ်ၽၢဝ်ႇၵႂႃႇတီႈဝႅပ်ႉသၢႆႉသိုၵ်းမၢၼ်ႈၼၼ်ႉဝႃႈ မိူဝ်ႈႁူဝ်ၶမ်ႈ 7 မူင်းပၢႆ ၶမ်ႈၶိုၼ်းဝၼ်းထီႉ 6 လိူၼ်မၢတ်ႉၶျ် ပီ 2025 ၼၼ်ႉ သၢႆၶၢဝ်ႇသိုၵ်းမၢၼ်ႈလႄႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ်သိုၵ်းမၢၼ်ႈ လႆႈႁပ်ႉႁူႉၶၢဝ်ႇငၢဝ်းၼႂ်းပိုၼ်ႉတီႈသေ လႆႈဢဝ်ႁႅင်းၵူၼ်းၵႂႃႇၸွပ်ႇသွၵ်ႈတီႈၵူဝ်ႇတွင်ႇ ဢၼ်မီးတီႈသဵၼ်ႈတၢင်းသိၼ်ၽိဝ် ၼႂ်းပွၵ်ႉ 114 ပွတ်းၸၢၼ်း ၸႄႈဝဵင်းတၵုင်ႇ တိူင်းလူင်တႃႈၵုင်ႈ။ ၵမ်းၼၼ်ႉ ၺွပ်းလႆႈၵူၼ်းၵႃႉယႃႈႁႃႈၵေႃႉ သိမ်းလႆႈယႃႈဢၢႆႉ 1.2 တၢၼ်ႇ ယဝ်ႉၵေႃႈ ၵႃးသၢမ်လမ်း။ ယႃႈၼႆႉ 1.2 တၢၼ်ႇၼႆႉ လႆႈဝႃႈၼမ်ႁႅင်းတႄႉတႄႉ ဝႃႈၼႆၶႃႈဢေႃႈ။ ၵူၼ်းၵႃႉယႃႈၼၼ်ႉ ပဵၼ် တၢၼ်ႇလုၼ်ႇ၊ ဝေႇယႃႉဢွင်ႇ၊ ပျွင်ႇၶဵင်ႇ၊ ယႄးယိၼ်းၼၢႆႇ၊ လႃႉတၢၼ်းလႄႈ ၼႂ်းၶဝ်ႁႃႈၵေႃႉၼႆႉ ၸွမ်းၼင်ႇၽူႈၵဵဝ်ႇၶွင်ႈထၢမ်သေ လႆႈႁူႉဝႃႈ တၢၼ်ႇလုၼ်ႇ လႆႈႁပ်ႉယႃႈမဝ်းၵမ်တီႈ တိၼ်ႇမွင်ႇဝိၼ်း မီးတီႈပၢင်သၢင်း မိူင်းတႆးပွတ်းဢွၵ်ႇ ၼႂ်းၼႃႈလိၼ်ၵုမ်းၵမ် ၸုမ်းသိုၵ်းဝႃႉ UWSA။ မိူဝ်ႈလဵဝ် တူဝ်တိၼ်ႇမွင်ႇဝိၼ်းတႄႉ ဢမ်ႇပႆႇလႆႈထုၵ်ႇတီႉၺွပ်း တိုၵ်ႉမီးဝႆႉၼႂ်းၼႃႈလိၼ်ၵုမ်းၵမ်သိုၵ်းဝႃႉဝႆႉလႄႈ ပၢႆႈလွတ်ႈဝႆႉယူႇၼႆၶႃႈဢေႃႈ။ လွင်ႈသိုၵ်းမၢၼ်ႈၺွပ်းလႆႈယႃႈၼႆႉ တၢင်းၽၢႆႇသိုၵ်းဝႃႉ ဢမ်ႇယွမ်းႁပ်ႉဝႃႈပဵၼ်ၶွင်ၶဝ်လႄႈ ၼႂ်းၼႃႈလိၼ်ၶဝ် ဢမ်ႇယၢမ်ႈမီးယႃႈ ဝႃႈၼႆ။ ယႃႈမဝ်းၵမ်ၼႆႉ ပဵၼ်မဵဝ်းၽိတ်းပၵ်းပိူင်မၢႆမီႈလုမ်ႈၾႃႉလႄႈ ၽႂ်ၵေႃႈ တႃႇတေယွမ်းႁပ်ႉလႆႈဝႃႈ ပဵၼ်ၶွင်တူဝ်ၵဝ်ႇၼႆၼၼ်ႉ တိုၼ်းဢမ်ႇမီး တိုၼ်းဝႃႈ ပၢၵ်ႈပႅတ်ႈထဵင်ပႅတ်ႈ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ မိူဝ်ႈယၢမ်းၵၢင်ၶိုၼ်း 9 မူင်းပၢႆ ၸုမ်းသိုၵ်းမၢၼ်ႈ ဢဝ်ႁႅင်းသိုၵ်းသေ ၵူတ်ႇထတ်းၵူၼ်းၵႂႃႇမႃးၸွမ်းတၢင်းလႄႈ ၽွင်းၼၼ်ႉ လႆႈၵူတ်ႇထတ်းၺႃးၵႃး ၵျေႃႇၵျေႃႇတဵင်း ထူပ်းႁၼ်ထႅင်ႈ ယႃႈဢၢႆႉ 1.256 တၢၼ်ႇ တီႈၼႂ်းပွၵ်ႉထႃႉ ၸႄႈဝဵင်းမျွၵ်ႉဢူၵ်ႉၵလႃႇပႃႉလႄႈ ၵမ်းလိုၼ်းလႆႈႁူႉဝႃႈ ယႃႈမဝ်းၵမ်ၼႆႉၵေႃႈ ပဵၼ်ၶွင် ၸူဝ်းၸေႃႇလိၼ်းလႄႈ မႃႉတီႇတႃႇမိၼ်း ၽူႈယိပ်းၵမ်ပၢႆးမၢၵ်ႈမီးၶွင်ၸုမ်းသိုၵ်းရၶႅင်ႇ AA။ ယဝ်ႉၵေႃႈ ၶႃသွင်ၵေႃႉၽူဝ်မေး ပိုတ်ႇဝႆႉလႅင်းၵႃးလႄႈ မီးၵႃးလူင် 16 လမ်း တၢင်ႇၵုၼ်ႇတၢင်ႇၵူၼ်းသေ လႅၼ်ႈၼိူဝ်သဵၼ်ႈတၢင်း လုၵ်ႉတီႈဝဵင်းတၢင်ႉယၢၼ်း တူၼ်ႈတီးဝဵင်းလိူဝ်ႇ တႃႈၵုင်ႈ ၸိူဝ်းၼႆႉ။ ၵွပ်ႈပိူဝ်ႈၶႃၽူဝ်မေး မီးၵၢၼ်ၵဵဝ်ႇၶွင်ႈယႃႈမဝ်းၵမ်လႄႈ ၵႃးလူင် 16 လမ်းၼၼ်ႉၵေႃႈ ထုၵ်ႇၺႃးၸုမ်းသိုၵ်းမၢၼ်ႈ ယိုတ်းဢဝ်ၵႂႃႇတေႃႇၼႃႈတေႃႇတႃ။ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈ သိမ်းလႆႈယႃႈၶွင်ၸုမ်းသိုၵ်း AA ၼႆႉၵေႃႈ တၢင်းၽၢႆႇၸုမ်းသိုၵ်း AA တႄႉၵေႃႈ ၶိုၼ်းဢွၵ်ႇမႃးတူပ်ႉတေႃႇဝႃႈ ဢမ်ႇၸႂ်ႈၶွင်ၶဝ်ၼႆဝႃႈၼႆ။ လွင်ႈသိုၵ်းဝႃႉၼၼ်ႉသမ်ႉ မိူင်းဝၼ်းတူၵ်း ယၢမ်ႈပိုၼ်ၽၢဝ်ႇပဵၼ်ဝႆႉ ၸုမ်းၵူၼ်းၵႃႉယႃႈ ဢၼ်မီးႁႅင်းယႂ်ႇၸုမ်းၼိုင်ႈ တီႈၼႂ်းမိူင်းႁူမ်ႈတုမ်လႄႈ ၵႃႉၶၢႆယႃႈမဝ်းၵမ် ၸွမ်းသၢပ်ႇလႅၼ်လိၼ် တႆး ထႆး လၢဝ်း သေဢမ်ႇၵႃး ယႃႈဢၼ်သိုၵ်းဝႃႉႁဵတ်းဢွၵ်ႇသေ တေႃႉၶၢႆတၢင်းမိူင်းထႆးၼၼ်ႉၵေႃႈ ၵႆႉၺႃးသိုၵ်းထႆး ပိုတ်းယိုဝ်းတၢႆပႅတ်ႈ ၸွမ်းလႅၼ်လိၼ် သိမ်းလႆႈယႃႈမႃႉ ဢၼ်မီးမိၵ်ႈမၢႆဝႆႉ 93 တူဝ်ၼၼ်ႉ တင်းၼမ်တင်းလၢႆ။ မိူဝ်ႈလဵဝ်ၵေႃႈ ၸွမ်းၸိူဝ်းတၢင်ႉယၢၼ်း မိူင်းသူႈ မိူင်းငႅၼ်း ပၢင်ယၢင်း ၸိူဝ်းၼႆႉ ၸုမ်းသိုၵ်းဝႃႉ UWSA ၽုၵ်ႇဝႆႉတူၼ်ႈယႃႈလမ်ဝႆႉတင်းၼမ်လႄႈ မီးသိုၵ်းဢဝ်ႁူမ်ႇလူမ်ႈဝႆႉထႅင်ႈ။ လႆႈႁူႉဝႃႈ ၼႂ်းပီၼႆႉ ၶၼ်ယႃႈလမ် 1 ၵႅပ်ႈ မွၵ်ႈ 10 သႅၼ်ပၢႆၼႆၶႃႈဢေႃႈ။ မႂ်ႇသုင်ၶႃႈ။